မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 12 လိူၼ်ၼူဝ်ႇဝႅမ်ႇပႃႇ ပီၶရိတ်ႉ 2021 လၵ်းၼီႈပီတႆး 2115 ၼီႈ လိူၼ် 12 မႂ်ႇ 9 ၶမ်ႈ ဝၼ်းသုၵ်း ႁွင်ႈပွႆႇသဵင် RFA တႄႇၶပ်ႉမၢႆပွႆႇသဵင်ၾၢႆႇတႆးယူႇဢေႃႈ။ ပေႃးဝႃႈ ပုၼ်ႈၽွၼ်းလၢႆးၵၢၼ်ႁဝ်းၶႃႈ ပဵၼ်ၸၢႆးမိူင်းသေ ၸၢႆးယီႈၽူင်း တင်းၶႃႈ ၼၢင်းယီႈႁွမ် တေႁူမ်ႈၵၼ်လဝ်ႈလၢတ်ႈၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ ႁွင်ႈၵၢၼ်ၾၢႆႇယူႇလီ ၸုမ်းသိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ လႆႈသမ်ႉပၼ်ယႃႈယႃ ႁႄႉၵင်ႈတၢင်းပဵၼ် ၶူဝ်ႇဝိတ်ႉ-19 ၼမ်တႄႉတႄႉၼႆသေတႃႉ ၵူၼ်းမိူင်းတႆး တိုၵ်ႉၸပ်းၽႄႈတၢင်းပဵၼ် ၶူဝ်ႇဝိတ်ႉ-19 ၵမ်ႈၼမ်။ မိူၼ်ၼင်ႇ တၢင်းမိူင်းတႆးပွတ်းၸၢၼ်း 10 ၸႄႈဝဵင်း ပႃးၸဵမ် ဝဵင်းလူင်တူၼ်ႈတီး လွၵ်ႇၸွၵ်ႇ ႁူဝ်ပူင်း သီႇသႅင်ႇ ပၢင်လွင်း ပၢင်တြႃး ယႂႃႇငၢၼ်း လွႆလႅမ် ၼမ်ႉၸၢင် မိူင်းၼၢႆး လၢင်းၶိူဝ်း ၸိူဝ်းၼႆႉ ၵူၼ်းတိုၵ်ႉၸပ်းၽႄႈၼမ်။ ၶွင်ႇသီႇသိုၵ်းမၢၼ်ႈဝႃႈ တၢင်းပဵၼ်ဢၼ်ၽႄႈလၢမ်းၶိုၼ်း ၵမ်းထီႉသၢမ်ၼႆႉ ၵူၼ်းမိူင်းတႆး ၸပ်းတၢင်းပဵၼ် 60,000 ပၢႆ လူႉတၢႆ 1,700 ပၢႆ။ ၵူၺ်းၵႃႈ ၸုမ်းပရႁိတၶဝ်တႄႉဝႃႈ ဢမ်ႇမီးသၢႆမၢႆတႅတ်ႈလႄႈ ၸၢင်ႈတၢႆၼမ် ၸပ်းၽႄႈၼမ်လိူဝ်ၼႆႉလူးၵွၼ်ႇ ဝႃႈၼႆ။ ဝဵင်းပၢင်သၢင်း ဢမ်ႇၼၼ် ပၢင်ၶမ်း ငဝ်ႈငုၼ်း ၸုမ်းသိုၵ်းဝႃႉ UWSA ၼၼ်ႉ မီးၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ ၽႄႈလၢမ်းထႅင်ႈလႄႈ ၽူႈမီးပုၼ်ႈၽွၼ်းၶဝ် ပိၵ်ႉႁပ်းဝဵင်း ႁၢမ်ႈၵူၼ်းၵႂႃႇမႃးဝႆႉၸူဝ်ႈၶၢဝ်း။ ၾၢႆႇယူႇလီၸုမ်းဝႃႉ တေၸီႉတၢမ်ၶူႈလင်ၵူင်ၶေႃး ၵူတ်ႇထတ်းတၢင်းပဵၼ် လူၺ်ႈထႅတ်ႉသ်ၶိတ်ႉ ပၼ်ၵူၼ်းမိူင်းသေ ပေႃးထိုင်မႃးဝၼ်းထီႉ 16 ၵူၼ်းမိူင်းဢမ်ႇၸပ်းၽႄႈတၢင်းပဵၼ်ထႅင်ႈၼႆၸိုင် ၸင်ႇၵွႆႈပိုတ်ႇပၼ်ဝၢၼ်ႈမိူင်း ႁႂ်ႈၵူၼ်းၵႂႃႇမႃးၶိုၼ်း ဝႃႈၼႆ။ ဝၼ်းထီႉ 5 လိူၼ်ၼူဝ်ႇဝႅမ်ႇပႃႇၼႆႉ ၸုမ်းယိပ်းၵွင်ႈၵၢင်ႇၵိုတ်းတိုၵ်း 10 ၸုမ်း PPST ဢွၵ်ႇလိၵ်ႈပိုၼ်ၽၢဝ်ႇႁူၵ်းၶေႃႈ။ ၶေႃႈပိုၼ်ၽၢဝ်ႇမၢႆထီႉႁူၵ်းၼၼ်ႉ တႅမ်ႈဝႆႉဝႃႈ ဢၼ်သိုၵ်းမၢၼ်ႈ ဝႆႉၵူၼ်းမိူင်းပဵၼ်ပဝ်ႉမၢႆသေ လူမ်ႇယိုဝ်းၼႂ်းမိူင်းတႆးပွတ်းၸၢၼ်း ပွတ်းၾၢႆၶုၼ် မိူင်းပၢႆး တေႃႇပေႃးထိုင် ယၢင်းလႅင် မိူင်းၶျၢင်း တိူင်းမၵူၺ်း ၸႄႈၵႅင်း ၸိူဝ်းၼႆႉ ဢမ်ႇႁၼ်လီၸွမ်း သၢၼ်ၶတ်းလွင်ႈၼႆႉ ဝႃႈၼႆ။ လွင်ႈၼႆႉ မိူဝ်ႈဝၼ်းထီႉ 9 ပူၼ်ႉမႃးၼႆႉ ၽူႈၼမ်းၾၢႆႇသၢင်ႈလွင်ႈငမ်းယဵၼ် ၸုမ်းသိုၵ်းမၢၼ်ႈ ၸွမ်သိုၵ်းမိၼ်းၼွင်ႇ တႅမ်ႈလိၵ်ႈၾၢင်ႉထိုင် ၸုမ်းၵိုတ်းသိုၵ်း PPST ဝႃႈ ဢမ်ႇမီးလၵ်းထၢၼ်သင်သေ မၢပ်ႇၼႄး တပ်ႉတေႃႇသိုၵ်းမၢၼ်ႈ ၵေႃႇၵၢၼ်ႁၢႆႉ။ လွင်ႈၼႆႉ ပဵၼ်ၵၢၼ်ယႃႉၶေႃႈၵိၼ်ၵႅၼ်ႇ NCA ဢၼ်လႆႈၸႂ်ၵၼ်ဝႆႉ ဝႃႈၼႆ။ လူင်ပွင်ၸိုင်ႈၶႄႇ ပိုၼ်ၽၢဝ်ႇဝႃႈ တေပိုတ်ႇၶိုၼ်းသဵၼ်ႈတၢင်း တေႃႉတၢင်ႇၵုၼ်ႇ ၸိင်းသၢၼ်း ၸေႃႉပၢင်ႇသၢႆး ဝၼ်းတဵင်ႈ ၽၵ်းတူလႅၼ်လိၼ် မိူင်းတႆးပွတ်းႁွင်ႇ တင်းမိူင်းၶႄႇၶိုၼ်း ဝႃႈၼႆ။ ယၢမ်းလဵဝ်တႄႉ ၶဵင်ႈၶႅင်လွင်ႈလတ်းၶၢမ်ႈလႅၼ်လိၼ်သေ ၽၵ်းတူမိူင်းပၢင်ႇသၢႆး ဝၼ်းတဵင်ႈတႄႉ ႁၢင်ႈႁႅၼ်းတေပိုတ်ႇ ၼႂ်းႁၢင်လိူၼ်ၼူဝ်ႇဝႅမ်ႇပႃႇၼႆႉၶိုၼ်း။ သဵၼ်ႈတၢင်းတေႃႉတၢင်ႇၶူဝ်းၵုၼ်ႇ မိူင်းမၢၼ်ႈ မိူင်းၶႄႇ တီႈပၢင်ႇသၢႆး ဝၼ်းတဵင်ႈၼႆႉ ပိၵ်ႉႁပ်းဝႆႉ တင်ႈတႄႇပဵၼ်ၶူဝ်ႇဝိတ်ႉ ၽႄႈလၢမ်းၵမ်းထူၼ်ႈသၢမ်။ ၶၢဝ်းတၢင်းမီးၶိုင်ႈပီယဝ်ႉ ၵူၼ်းမိူင်းဢၼ်ယူႇလႅၼ်လိၼ် ႁႃၵိၼ်ယၢပ်ႇၽိုတ်ႇလႄႈ လုၵ်ႉၼႄၵၢင်ၸႂ် တေႃႇလူင်ပွင်ၸိုင်ႈမႃး လၢႆလၢႆၵမ်း။ သိုၵ်းမၢၼ်ႈယိုတ်းဢႃႇၼႃႇ ႁဵတ်းႁႂ်ႈဝၢၼ်ႈမိူင်းသုၵ်ႉသၵ်ႉ တၢင်းပဵၼ်ၶူဝ်ႇဝိတ်ႉၸပ်းၽႄႈ ၸုမ်းၸၢဝ်းၶိူဝ်းၼႂ်းမိူင်းတႆး ၼင်ႇၵၼ်တိုၵ်းတေႃးၵၼ်ၼႆႉ ႁဵတ်းႁႂ်ႈၵူၼ်းမိူင်းတႆးပွတ်းၸၢၼ်း ပၢႆႈၵႂႃႇတၢင်းလႅၼ်လိၼ်ထႆး ၸိူဝ်းလၵ်ႉၶဝ်ႈမိူင်းထႆးသေ ၺႃးတီႉယိုတ်းၶွၵ်ႈ ၼပ်ႉႁူဝ်ပၢၵ်ႇ။ ယၢမ်းလဵဝ် ၾၢႆႇမိူင်းထႆး ပိုတ်ႇပၼ်ႁႅင်းၵၢၼ်ယၢၼ်မိူင်း လူင်းၸိုဝ်ႈႁဵတ်းဝတ်းဝႂ်မႂ်ႇ။ ၾၢႆႇၼိုင်ႈၵေႃႈ ပိုတ်ႇပၼ်သဵၼ်ႈတၢင်းၵၢင်ႁၢဝ် တႃႇႁႂ်ႈၶႅၵ်ႇ 63 မိူင်း ပႃးၸဵမ်မိူင်းမၢၼ်ႈ ၶဝ်ႈဢႅဝ်ႇၶိုၼ်းမိူင်းထႆးလႄႈ ၵူၼ်းမိူင်းတႆး ၸိူဝ်းယူႇယၢပ်ႇ ဢွၼ်ၵၼ်ပၢႆႈၸူးလႅၼ်လိၼ်။ ၾၢႆႇထႆးသမ်ႉ ဢမ်ႇပိုတ်ႇပၼ်ၽၵ်းတူမိူင်းလႄႈ ၵူၼ်းမိူင်းတႆး ႁႃလွၵ်းလၢႆးၽႂ်မၼ်းသေ ၶဝ်ႈၸူးၵဵင်းႁၢႆး ၵဵင်းမႂ်ႇ မုင်ႈၸူးဝဵင်းလူင်ၵုင်းထဵပ်ႈ မိူင်းၵွၵ်ႇလႄႈ ၺႃးတီႉၸွမ်းလႅၼ်လိၼ်ၵူႈဝၼ်း ၸိူဝ်းပူၼ်ႉလွတ်ႈၵႂႃႇၵေႃႈမီးၽွင်ႈ။ ၵူၼ်းၼုမ်ႇတႆး တၢင်းဝဵင်းပၢင်လွင်း ဢၼ်ပၢႆႈထိုင်မိူင်းၵွၵ်ႇၼၼ်ႉဝႃႈ ယူႇတီႈဝၢၼ်ႈၵေႃႈယူႇယၢပ်ႇ ႁႃၵိၼ်ယၢပ်ႇ ယွၼ်ႉသိုၵ်းမၢၼ်ႈၼႄးၵူၼ်းၼုမ်ႇပဵၼ်သိုၵ်း PDF ၼႆသေ လမ်းတီႈ။ မိူဝ်ႈၵူႈပွၵ်ႈ ၶၼ်လဵင်ႉလႆႈၶၢႆ ၼိုင်ႈၸွႆႉ ထိုင် 10,000 ပီၼႆႉတႄႉ ၼိုင်ႈၸွႆႉ 3,000 ၵေႃႈၶၢႆယၢပ်ႇ ယွၼ်ႉႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇလႄႈ ၸင်ႇပၢႆႈၵႂႃႇမိူင်းထႆး ဝႃႈၼႆ။ ၵူၼ်းမိူင်းသူႈ ဢၼ်မီးဢႃႇယုမွၵ်ႈ 65 ၵေႃႉၼိုင်ႈ လၢတ်ႈဝႃႈ တၢင်းပွတ်းမိူင်းသူႈတႄႉ ဢမ်ႇမီးပၢင်တိုၵ်း၊ ၵူၺ်းၵႃႈ သိုၵ်းၼႂ်းပိုၼ်ႉတီႈသမ်ႉ ၵဵပ်းသိုၵ်းမႂ်ႇႁၢဝ်ႈႁႅင်းလႄႈ ၵူၼ်းၸိူဝ်းမႆႈၸႂ်ၵူဝ်လုၵ်ႈလၢင်းလႆႈၵႂႃႇႁဵတ်းသိုၵ်းၼၼ်ႉ မီးသင်ၶၢႆၶူဝ်းၶၢႆလဵင်းသေ ဢွၼ်ၵၼ်ပၢႆႈ ၵမ်ႈၼမ်ပၢႆႈၵႂႃႇတၢင်းမိူင်းထႆး။ ယၢမ်းလဵဝ် ဝဵင်းမိူင်းသူႈၵေႃႈ ပေႃးယဵၼ်ဝႆႉယဝ်ႉ ဝႃႈၼႆ။ ဝၼ်းထီႉ 9 ပူၼ်ႉမႃးၼႆႉ ၵႃးတေႃႉတၢင်ႇၵူၼ်းမိူင်းသူႈ 18 ၵေႃႉ လၵ်ႉၶဝ်ႈမိူင်းထႆး သမ်ႉဢဝ်ၵႃးၵႂႃႇပဵၼ်ၽေးဢုပၢတ်ႈ ၵႃးပိၼ်ႈလႄႈ ပလိၵ်ႈထႆးတီႉလႆႈ ၵူၼ်းမိူင်းတႆး 16 ၵေႃႉ တႃႇသွင်ၵေႃႉပၢႆႈလွတ်ႈ။ တႃႇၶၢမ်ႈၶဝ်ႈၸူးတၢင်းမိူင်းထႆးၼႆႉ တီႈသုတ်းလႆႈပၼ်ငိုၼ်းမၢၼ်ႈ ဢမ်ႇယွမ်း 10 သႅၼ်၊ ၶၼ်ငိုၼ်းထႆးၵေႃႈ တူၵ်းမွၵ်ႈ 16,000 တေႃႇ 20,000 ဝၢတ်ႇ။ မိူဝ်ႈဝၼ်းထီႉ 10 ၼၼ်ႉၵေႃႈ ပလိၵ်ႈထႆးတီႉလႆႈ ၵူၼ်းမိူင်းတႆးပွတ်းၸၢၼ်း 61 ၵေႃႉ ၼႂ်းၸႄႈဝဵင်းမိူင်းၾၢင် ၸႄႈတွၼ်ႈၵဵင်းမႂ်ႇ။ ၵူၼ်းမိူင်းၵိုင် ဢၼ်ၺႃးတီႉၼၼ်ႉ လၢတ်ႈတီႈပလိၵ်ႈထႆးဝႃႈ ၽုၵ်ႇၶဝ်ႈၵေႃႈဢမ်ႇလႆႈပၢတ်ႇ ၵုမ်ႇလႆႈပၢႆႈၽေးသိုၵ်းယိုဝ်းၵၼ် ၵူဝ်ဢိုပ်းလႄႈ ၸင်ႇလႆႈၸုၼ်ႉသေ ၶဝ်ႈမႃးမိူင်းထႆး ဝႃႈၼႆ။ ယၢမ်းလဵဝ် ၵူၼ်းမိူင်းတႆး ဢၼ်လၵ်ႉၶဝ်ႈမိူင်းထႆး ၼႂ်းၶၢဝ်းတၢင်း 3-4 လိူၼ်ၼႆႉသေ ၺႃးသိုၵ်းထႆးတီႉဝႆႉ 400 ပၢႆယဝ်ႉၼႆ ၾၢႆႇၸွႆႈထႅမ်ႁႅင်းၵၢၼ်ယၢၼ်မိူင်းၶဝ် လၢတ်ႈၼင်ႇၼႆ။ ၶပ်ႉမၢႆပွႆႇသဵင်ၾၢႆႇတႆး တွၼ်ႈၼႃႈဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ၶႃႈၸၢႆးယီႈၽူင်း ၼၢင်းၼၢင်းယီႈႁွမ် ႁူမ်ၸူမ်းပီႈၼွင်ႉၵူၼ်းမိူင်းတႆး သူင်ႇသိူဝ်းႁပ်ႉထွမ်ႇသဵင်တႆး RFA ဝၼ်းသုၵ်းဝူင်ႈၼႃႈထႅင်ႈယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။